မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ပီႈၼွင်ႉတႆးႁဝ်းၶႃႈ ၸဵမ်မိူဝ်ႈပၢၼ်ပူႇမွၼ်ႇ မေႃဢဝ်ၼိူဝ်ႉဢဝ်ပႃ မႃးႁဵတ်းပဵၼ်ၼိူဝ်ႉသႃႈပႃၸီႇ တႃႇပဵၼ်ၽၵ်းၵပ်းၶဝ်ႈ ႁပ်ႉတွၼ်ႈၶႅၵ်ႇ မိူၼ်ၼင်ႇဢဝ်ၼင်ႁူဝ်မူ မႃးတူမ်ႈမႃးၸီႇ ႁဵတ်းပဵၼ်သႃႈသူမ်ႈသႃႈၶူမ်ၸိူဝ်းၼႆႉ။ ဝၼ်းမိူဝ်ႈၼႆႉ ႁဝ်းၶႃႈတေဢွၼ်ဢဝ်ပီႈၼွင်ႉႁဝ်း ၵႂႃႇလဵပ်ႈႁဵၼ်းတူၺ်း လၢႆးႁဵတ်းသႃႈသူမ်ႈတၢင်းၵိၼ်ပီႈၼွင်ႉတႆးၼႆၶႃႈဢေႃႈ။ ဢေႃႈ မၼ်းၵေႃႈဢမ်ႇပေႃးယၢပ်ႇၵွၼ်ႇၶႃႈၼႃႇ။ သႃႈသူမ်ႈၼႆႉ ႁဝ်းၵေႃႈ မၼ်းတေမီးၽၵ်းၶီႈမူႇႁေ ၶိင်ႁေ ၽၵ်းမီႇၽိူၵ်ႇႁေ မၢၵ်ႇၽိတ်ႉလိပ်းႁေ ၽၵ်းလေႃးၵၢၼ် ၽၵ်းႁႂ်ႈဢွၼ်ႇဢွၼ်ႇယဝ်ႉၼႆၵေႃႈ ႁဝ်းၵေႃႈဢဝ်ၼိူဝ်ႉမူၼၼ်ႉၵေႃႈ ၼိူဝ်ႉမွၼ်းလၢႆလၢႆၼၼ်ႉၶႃႈၼႃႇ မႃးၽၵ်းဢွၼ်ႇဢွၼ်ႇႁေ ၵေႃႈပိူဝ်ႈဢွၼ်ႇတင်းသွင်မဵဝ်းၵေႃႈ ႁဝ်းၵေႃႈၽၵ်းလေႃးၵၼ်ထႅင်ႈ ပိူဝ်ႈႁဝ်းမိူၼ်ၸိူင်ႉဝႃႈ ႁဝ်းၵိၼ်သဵင်ႈၵၼ်ႁိုဝ်ၵေႃႈ ႁဝ်းၵေႃႈႁဵတ်းလၢမ်းႁေ ႁဵတ်းဢဝ်ၼၼ်ႉၶႃႈၼႃႇ။ ၽၵ်းလေႃးၵၼ်မူတ်းမူတ်းႁေ ၵေႃႈ ပိူဝ်ႈႁဝ်းသႂ်ႇဝႆႉၼႂ်းဝၢၼ်ႇဢဝ်ၼႆ ၵမ်းၼႆႉႁဝ်းဢဝ်ၼမ်ႉသူမ်ႈသူႇၼၼ်ႉၶႃႈၼႃႇ ယဝ်ႉၵေႃႈမႃးသႂ်ႇလေႃးႁေ ၵေႃႈသႂ်ႇၵိူဝ်ႁေ မၢၵ်ႇၽိတ်ႉၽွင်ႁေၼႆၵေႃႈလႆႈ ပိူဝ်ႈၵဵပ်းၽဵတ်းၵေႃႈ သႂ်ႇၼမ်ႉဢိတ်း သႂ်ႇၵိူဝ်ႁေ ၶူမ်ႇမူင်ႈႁေ မၢၵ်ႇၽိတ်ႉႁေ မီးၼၼ်ႉၼႆၶႃႈ။ တႃႇတေႁဵတ်းသႃႈသူမ်ႈဢၼ်ၵိၼ်ဝၢၼ်ထုၵ်ႇပၢၵ်ႇထုၵ်ႇၸႂ်ၼႆႉၵေႃႈ ဢမ်ႇၸႂ်ႈငၢႆႈ။ မိူဝ်ႈႁဝ်းၶႃႈလိူၵ်ႈၼိူဝ်ႉမၼ်း ၸဵမ်ႁၢင်ႈႁႅၼ်းၶိူင်ႈၼႂ်းမီႇၵီႈမၼ်းၸိူဝ်းၼႆႉၵေႃႈ တေလႆႈဝႆႉၸႂ်ယႂ်ႇၸႂ်ယၢဝ်းသေ လိူၵ်ႈႁႃၼႆၶႃႈ။ ပဵၼ်ၼိူဝ်ႉမွၼ်းၶႃႈ ၼိူဝ်ႉဢၼ်ၽၵ်းၼၼ်ႉ ပဵၼ်ဢၼ်လိပ်းဢေႃႈ။ ဢေႃႈ ၼိူဝ်ႉဢၼ်ၸမ်ၼၼ်ႉၶႃႈၼႃႇ မွၼ်းလၢႆလၢႆ ပဵၼ်ဢၼ်လိပ်း။ ဢၼ်လိပ်းၼႆႉသေတႃႉၵေႃႈ ပိူဝ်ႈဝႃႈႁဝ်းမႃးသႂ်ႇၼမ်ႉသူမ်ႈသူႇဢဝ်ၼႆ မၼ်းတေသုၵ်းၵႂႃႇဢေႃႈ။ မၼ်းယၢပ်ႇတႄႉ မၼ်းၵေႃႈဢမ်ႇယၢပ်ႇ ပိူဝ်ႈႁဝ်းႁူႉလွင်ႈဢဝ်တႄႉ မၼ်းၵေႃႈဢမ်ႇယၢပ်ႇၵေႃႈ ၵူၺ်းၵႃႈ မၼ်းတေလႆႈပၼ်ၶၢဝ်းယၢမ်းဢိတ်းၼၼ်ႉၶႃႈၼႃႇ။ သႃႈသူမ်ႈၼႆႉ ပီႈၼွင်ႉတႆးႁဝ်းၶႃႈ ၵမ်ႈၼမ် တေႁဵတ်းၵိၼ်ၽွင်းၶႅၵ်ႇပီႈၶႅၵ်ႇၼွင်ႉမႃးသူႇၸႂ်ႁိူၼ်း ပွႆးပၢင်ၶႅၵ်ႇၸိူဝ်းၼႆႉလႄႈ ႁဵတ်းၶၢႆၸွမ်းပွႆးၸွမ်းလၢမ်းၸိူဝ်းၼႆႉ။ ဢၼ်ၵပ်းၵိၼ်ၸွမ်းၵေႃႈ ၸဵမ်ၽၵ်းယွတ်ႈၼၢင်းၶဵဝ် ပဵၼ်ဢၼ်ဝၵ်ႉတၢဝ်းႁႃငၢႆႈ ၸွမ်းၵၢတ်ႇၸွမ်းသႃႇလႄႈ ႁိမ်းႁွမ်းႁဝ်းၸိူဝ်းၼၼ်ႉၵူၺ်းၼႆၶႃႈ။ ပိူၼ်ႈတေၵိၼ်ၵပ်းၶဝ်ႈသဵၼ်ႈၼႄႇ ၼိူဝ်ႉဝၢၼ်ႇႁူဝ်မူၼႄႇ ၽၵ်းၵၢတ်ႇလုင်းၼႄႇ ၼႆႉ သၢမ်မဵဝ်းၼႆႉ ပဵၼ်ၵိၼ်ၵပ်းၵၼ်ၶႃႈ။ ႁိုဝ်ဝႃႈ ပိူဝ်ႈပွႆးပၢင်ၶႅၵ်ႇၸိူဝ်းၼႆႉၵေႃႈ ပိူဝ်ႈဝၼ်းဢၼ်ၼၼ်ႉ ပိူၼ်ႈၵေႃႈလဵင်ႉ ဝႃႈဝၼ်းၸွႆႈၸိူဝ်းၼႆႉ ပိူၼ်ႈတေလဵင်ႉ ပိူၼ်ႈၵပ်းလဝ်ႈၵပ်းပီႇယၢင်ႇၸိူဝ်းၼႆႉၵေႃႈလႆႈ ၵိၼ်ၵပ်းၶဝ်ႈၵေႃႈလႆႈဢေႃႈ။ ၼႆႉတႄႉ ပဵၼ်တၢင်းၵိၼ်တႆးႁဝ်းၸႅတ်ႈၸႅတ်ႈယဝ်ႉၶႃႈၼႃႇ။